ႁၼ်ၶၢဝ်ႇႁူဝ်ၼႆႉယဝ်ႉၵေႃႈ ပဵၼ်ဢၼ်လီတူၵ်းဢူၵ်းတူၵ်းၸႂ်လႄႈ လီၵူဝ်တႄႉတႄႉဝႃႈဝႃႈၶႃႈၼေႃႈ။ မိူၼ်ၼင်ႇတီႈ KK Park တီႈယူႇၸုမ်းယွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ တီႈမိူင်းမျႃႉဝတီႇ ၸိုင်ႈမိူင်းယၢင်းၽိူၵ်ႇ ၼႂ်းမိူင်းမၢၼ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁၼ်ဢၼ်ၼႆႉၵေႃႈ လႆႈဝႃႈလီတူၵ်းဢူၵ်းတူၵ်းၸႂ် လီၵူဝ်တႄႉတႄႉဝႃႈဝႃႈၶႃႈၼေႃႈ။ တီႈ KK Park ၼႆႉ ဢမ်ႇၸႂ်ႈဝႃႈ ပဵၼ်တီႈယူႇၸုမ်းလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊၶႃႈၼေႃႈ။ လႄႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ထူပ်းႁၼ် ၶွင်ႇၽႃႇတတ်း ၵဵဝ်ႇၵပ်းလူၺ်ႈလွင်ႈ ၶိူင်ႈတၢင်းၼႂ်းတူဝ်ၵူၼ်းၼႆႉၶႃႈၼေႃႈ။ ဝၢႆးသေၽႃႇတတ်းယဝ်ႉၵေႃႈ တေဢဝ်ၶိူင်ႈဢၢင်ႇၵႃႇၸိူဝ်းၼႆႉ ၵႂႃႇၶၢႆၼႂ်း ၵၢတ်ႇလပ်းသိင်ႇၼၼ်ႉၶႃႈၼေႃႈ၊ လၵ်ႉသိုဝ်ႉလၵ်ႉၶၢႆၼၼ်ႉၶႃႈၼႃႇ။ လႄႈ တႂ်ၼိုင်ႈၽၢၵ်ႇ တႂ်ၼိုင်ႈဢၼ် ဢၼ်ၼၼ်ႉၵေႃႈ မၢၵ်ႇလၼ်းၼၼ်ႉၶႃႈၼေႃႈ။ ၼိုင်ႈဢၼ်ၼႆႉ ၵႃႈၶၼ်မၼ်း 100,000 တေႃႇလႃႇ တေႃႇထိုင် 1 လၢၼ်ႉတေႃႇလႃႇၼႆၶႃႈၼေႃႈ။ လႄႈ လွင်ႈတၢင်းၶၢဝ်ႇႁူဝ်ၼႆႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈသိုဝ်ႇၶၢဝ်ႇမၢၼ်ႈၶဝ်လႄႈ ႁၼ်ပိုၼ်ၽႄႈၵမ်ႈပႃႈၼမ်ၶႃႈၼေႃႈ၊ တင်းၼမ်တင်းလၢႆ ၼႂ်းမၢၼ်ႈၶဝ်ၵေႃႈ လႆႈဝႃႈလိုဝ်းၵၼ်တႄႉတႄႉဝႃႈဝႃႈၶႃႈၼေႃႈ။ မိူၼ်ၼင်ႇၼႂ်း 10 လိူၼ်မႃးၼႆႉၶႃႈၼေႃႈ၊ ၼႂ်း 10 လိူၼ်မႃးၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တပ်ႉသိုၵ်းမၢၼ်ႈၶဝ်ၶႃႈၼေႃႈ ႁဵတ်းတႄႉတႄႉႁိုဝ် ဢမ်ႇၼၼ်ၵေႃႈ ႁဵတ်းလွင်ႈၽၢမ်းတႃႁိုဝ်တႄႉၵေႃႈ ဢမ်ႇႁူႉၶႃႈၼေႃႈ။ ၵူၺ်းၼႃႇ ဢၼ်ႁၼ်တႄႉ ႁၼ်ယူႇတႂ်ႈတႃၶႃႈၼေႃႈ။ ၶဝ်ဢဝ်မၢၵ်ႇတႅၵ်ႇၼႆႉၵေႃႈ ပွႆႇတီႈ KK Park တီႈမျႃႉဝတီႇ ၸိုင်ႈမိူင်းယၢင်းၽိူၵ်ႇၼႆႉၶႃႈၼေႃႈ။ ဢဝ်မၢၵ်ႇၼႆႉ ပွႆႇသႂ်ႇတီႈယူႇ ၸုမ်းယွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊၶဝ်ၼၼ်ႉၶႃႈၼေႃႈ။ မၢင်ၸိူဝ်းၵေႃႈ ပၢႆႈၽွၵ်ႇပၢႆႈၽေ၊ မၢင်ၸိူဝ်းၵေႃႈ ပၢႆႈမႃးမိူင်းထႆး၊ မၢင်ၸိူဝ်းၵေႃႈ ပၢႆႈၵႂႃႇၼႂ်းမိူင်းမၢၼ်ႈ၊ မၢင်ၸိူဝ်းၵေႃႈ မျၢပ်ႈတူဝ်ဝႆႉၼၼ်ႉၶႃႈၼေႃႈ။ မၢင်ၸိူဝ်းၵေႃႈ ၸၢင်ႈပဵၼ်လဝ်းပၢၼ်ႇလူင်တႄႉတႄႉၵေႃႈ ၼႂ်းသၢႆၶၢဝ်ႇ ၼႂ်းသိုဝ်ႇၶၢဝ်ႇလႆႈဝႃႈ သိုဝ်ႇၶၢဝ်ႇဢၼ်ဢမ်ႇပၼ်ႁႅင်းသိုၵ်းမၢၼ်ႈလႆႈဝႃႈ ၶဝ်ဢမ်ႇၽဵဝ်ႈမူၺ်းတႄႉတႄႉ ၶဝ်တေ မိူၼ်ၸိူင်ႉၼင်ႇ ၵူၼ်းဢၼ်ၶႅၼ်ႇၽၢႆႇ IT ၸိူဝ်းၼႆႉၶႃႈၼေႃႈ။ ၵူၼ်းဢၼ်ၶႅၼ်ႇၽၢႆႇ IT ႁိုဝ် ဢမ်ႇၼၼ်ၵေႃႈ ၵူၼ်းဢၼ် လဝ်းပၢၼ်ႇလူင်ၸိူဝ်းၼႆႉၶႃႈၼေႃႈ၊ ၶဝ်ၵႂႃႇသူင်ႇတီႈ သူၺ်ႇၵူႉၵူႇၼႆႉၶႃႈၼေႃႈ၊ ၵႂႃႇသိူင်ႇဝႆႉတီႈသူၺ်ႇၵူႉၵူႇ ၵေႃႈ ၸိူဝ်းဢၼ်မႃးလေႃႇၶေႃၶႄ ဢၼ်လႆႈလွင်ႈလႆႈတၢၼ်ႇတႄႉတႄႉဝႃႈဝႃႈသမ်ႉ ဢဝ်သူင်ႇပၼ်ၶႄႇၶဝ်ၼၼ်ႉၶႃႈၼေႃႈ၊ ၺွပ်းဝႆႉ ဢဝ်သူင်ႇပၼ်ၶႄႇ။ မၢင်ၸိူဝ်းၵေႃႈ ပၢႆႈမႃးမိူင်းထႆး ၺႃးၸဝ်ႈၼႃႈတီႈထႆးၶဝ် ၺွပ်းဝႆႉၶႃႈၼေႃႈ၊ တင်းၼမ်တင်းလၢႆ။ လႄႈ ဢၼ်ၼႆႉ ယူႇတီႈၸဝ်ႈၼႃႈတီႈမၢၼ်ႈၶဝ်ၶႃႈၼေႃႈ၊ ၶဝ်ၵႂႃႇပွႆႇမၢၵ်ႇသေလႄႈ ထူပ်းႁၼ် ၵဵဝ်ႇၵပ်းလူၺ်ႈလွင်ႈ ၶိူင်ႈ ဢၼ်ၽႃႇၼႂ်းၶိူင်ႈၼႂ်းတူဝ်ၵူၼ်းၼၼ်ႉၶႃႈၼေႃႈ၊ ၵႂႃႇထူပ်းႁၼ်ၶိူင်ႈၽႃႇတတ်း ၵူႈၸိူဝ်ႉၵူႈဢၼ်ၵူႈမဵဝ်း။ ဢၼ်ၼႆႉ ၵူၼ်းဢၼ်တေထုၵ်ႇၽႃႇတတ်းၼႆႉ မၼ်းတေပဵၼ်ၵူၼ်းၸိူဝ်းဢၼ်ဢမ်ႇယွၵ်ႇလႅၼ်ငိုၼ်း ဢမ်ႇယွၵ်ႇလႅၼ်ငိုၼ်းပၼ်ၶဝ်ၼၼ်ႉၶႃႈၼေႃႈ။ ပေႃးဝႃႈဢမ်ႇႁဵတ်းၵၢၼ်ပၼ်ၶဝ် မိူၼ်ၼင်ႇၸႂ်ၶဝ်လႆႈၵေႃႈ ၶဝ်တေဢဝ် ဢၢင်ႇၵႃႇၼႂ်းတူဝ်ၶိင်း မိူၼ်ၼင်ႇတႂ်ႁိုဝ် မၢၵ်ႇႁူဝ်ၸႂ်ႁိုဝ် ၸိူဝ်းၼႆႉၶႃႈၼေႃႈ၊ မၢၵ်ႇလၼ်း ဝႃႈတပ်းၸိူဝ်းၼႆႉ ဢၼ်ၸႂ်ႉလႆႈမၼ်းၼၼ်ႉၶႃႈၼေႃႈ။ သုၼ်ႇယႂ်ႇဢၼ်ႁပ်ႉသိုဝ်ႉသမ်ႉ တေပဵၼ်ၵူၼ်းမိူင်းၶႄႇၼႆႉၶႃႈၼေႃႈ၊ လၵ်ႉသိုဝ်ႉလၵ်ႉၶၢႆၵၼ်။ ယွၼ်ႉဝႃႈမိူင်းၶႄႇၼႆႉ မၼ်းတိတ်းၸပ်းလႅၼ်လိၼ်ၵၼ်တင်းမိူင်းမၢၼ်ႈ လႄႈမၼ်းသူင်ႇငၢႆႈၸူးၵၼ်ၼၼ်ႉၶႃႈၼေႃႈ။ လႄႈၶိူင်ႈဢၢင်ႇၵႃႇၼႂ်းတူဝ်ၵူၼ်းၼၼ်ႉၵေႃႈ မၼ်းတေၶိုတ်းတၼ်းလီ မၼ်းတေဢမ်ႇတၼ်းလူႉတၼ်းလႅဝ်ၼႆလႄႈ သုၼ်ႇယႂ်ႇၵမ်ႈပႃႈၼမ် ၶဝ်လၵ်ႉသိုဝ်ႉလၵ်ႉၶၢႆၵၼ်ၼႆႉ ပဵၼ်ၵူၼ်းၼႂ်းမိူင်းၶႄႇမႃးႁပ်ႉသိုဝ်ႉၼႆႉၶႃႈၼေႃႈ။ တႂ်ၼိုင်ႈလုၵ်ႈၼႆႉ မၼ်းမၢၵ်ႇလၼ်းၼၼ်ႉၶႃႈၼေႃႈ၊ ၼိုင်ႈလုၵ်ႈၼႆႉ 100,000 တေႃႇလႃႇ တေႃႇထိုင် 1 လၢၼ်ႉတေႃႇလႃႇၼႆႉၶႃႈၼေႃႈ။ လႆႈဝႃႈၵႃႈမၼ်းၵႃႈတႄႉတႄႉဝႃႈဝႃႈၶႃႈၼေႃႈ။ မိူၼ်ၼင်ႇမိူဝ်ႈလၢႆလိူၼ်ပူၼ်ႉမႃးၼႆႉၶႃႈၼေႃႈ၊ မိူဝ်ႈၼႂ်း 9 လိူၼ် ဝၼ်းထီႉ 10 မိူၼ်ၼင်ႇဝၼ်းထီႉ 12 ၼႂ်း 9 လိူၼ် 2025 ပူၼ်ႉမႃးၼႆႉၶႃႈၼေႃႈ၊ ၼၢင်းသၢဝ် ၸိုဝ်ႈႁွင်ႉဝႃႈ ဝေႇလႃႉ ဢၼ်ပဵၼ်ၼၢင်းသၢဝ် ၼၢင်းဝႅပ်ႇ ၼၢင်းၸိူင်းၼႆႉၶႃႈၼေႃႈ၊ တီႈယူႇမိူင်းပႄႇလႃႇရုတ်ႉၼႆႉၶႃႈၼေႃႈ၊ ၼၼ်ႉၵေႃႈလႆႈထုၵ်ႇယွၵ်ႇလႅၼ်ၼႆၵေႃႈ မၼ်းၼၢင်းၼႆႉ ၺႃးၽႃႇတတ်းၶိူင်ႈဢၢင်ႇၵႃႇၼႂ်းတူဝ်သေလႄႈ ဢၼ်ၶႃႈၵေႃႈလူင်းၵႂႃႇၶႃႈၼေႃႈ ဝၼ်းၼၼ်ႉၶႃႈၼေႃႈ။ ယွၼ်ႉဝႃႈဢွၼ်တၢင်း မၼ်းၼၢင်းပႆႇတၢႆၼႆႉ တီႈႁိူၼ်း ၶဝ်ၵပ်းသိုပ်ႇမိူဝ်းတီႈႁိူၼ်းၶဝ်ၼၼ်ႉၶႃႈၼေႃႈ။ သင်ဝႃႈဢမ်ႇထုတ်ႇတူဝ်မၼ်းၼၢင်းလႆႈ 500,000 တေႃႇလႃႇၼႆၶႃႈၼေႃႈ ၶဝ်ယွၼ်း။ သင်ဝႃႈဢမ်ႇထုတ်ႇတူဝ်မၼ်းၼၢင်းလႆႈၵေႃႈ ၶဝ်တေႁႅမ်တၢႆသေလႄႈ မၼ်းၼၢင်းၵေႃႈလႆႈထုၵ်ႇၺႃး ပေႃႉပေႃႉႁႅမ်ႁႅမ် တႄႉတႄႉဝႃႈဝႃႈသေလႄႈ ထိုင်တီႈမၼ်းၼၢင်းလႆႈလူႉတၢႆၼၼ်ႉၶႃႈၼေႃႈ။ လႆႈလူႉတၢႆၵေႃႈ ၶဝ်ဢဝ်ၶိူင်ႈဢၢင်ႇၵႃႇ ၼႂ်းတူဝ်တၢင်းၼႂ်းမၼ်းၼႆႉ ၶၢႆယဝ်ႉယဝ်ႉၵေႃႈ ၶဝ်ၵေႃႈၶိုၼ်းပွင်ႇမိူဝ်းတၢင်းႁိူၼ်းဝႃႈ လုၵ်ႈယိင်းသူၵေႃႈတၢႆယဝ်ႉဝႃႈ ႁဝ်းဢဝ်ၶိူင်ႈဢၢင်ႇၵႃႇၼႂ်းတူဝ်ၼၼ်ႉၵေႃႈ ၶၢႆပႅတ်ႈယဝ်ႉဝႃႈၼၼ်ၶႃႈၼေႃႈ။ ဢၼ်ၼႆႉၵေႃႈလႆႈဝႃႈလီၵူဝ်တႄႉတႄႉဝႃႈဝႃႈၶႃႈၼေႃႈ ၵဵဝ်ႇၵပ်းလွင်ႈၵၢၼ်ယွၵ်ႇလႅၼ်ငိုၼ်းၵၼ်ၼိူဝ်ဢွၼ်ႊလၢႆႊၶႃႈၼႃႇ။ မၼ်းဢမ်ႇၵႃးတီႈဢၼ်ယွၵ်ႇလႅၼ်လၢႆလၢႆၵူၺ်းၶႃႈၼေႃႈ။ ပေႃးဝႃႈဢမ်ႇႁဵတ်းၵၢၼ်ပၼ်ၶဝ်လႆႈၼႆၵေႃႈ ၶဝ်ၵေႃႈဢဝ်တၢႆၵႂႃႇၼင်ႇၸိူဝ်ႉႁိုဝ်ၸႃႉလႃႉၶႃႈၼေႃႈ၊ ဢဝ်တၢႆၵႂႃႇႁၢႆႉႁၢႆႉၸႃႉၸႃႉ လႄႈ ၵဵဝ်ႇၵပ်းလွင်ႈ တီႈ KK Park ၼႆႉၶႃႈၼေႃႈ ၸဝ်ႈၶွင်မၼ်းတႄႉၵေႃႈ တေပဵၼ်လဝ်းပၢၼ်ႇၶႄႇ ၵမ်ႈပႃႈၼမ် ၵူၺ်းၵႃႈဝႃႈ ယူႇတီႈၼႂ်းၶေႃႈမုၼ်းဢၼ်ၶႃႈႁႃမႃးတႄႉၵေႃႈ ၶဝ်ဢမ်ႇလၢတ်ႈဝႃႈၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ဢွၵ်ႇၸိုဝ်ႈဢွၵ်ႇသဵင်တႄႉၵေႃႈ ပဵၼ်ၸေႃးၶျိတ်ႉတူႇၼၼ်ႉၶႃႈၼေႃႈ ဢၼ်ပဵၼ် BGF တပ်ႉသိုၵ်းပႂ်ႉလႅၼ်လိၼ် မိူင်းယၢင်းၽိူၵ်ႇၼႆႉၶႃႈၼေႃႈ။ ၼႂ်းလႅၼ်လိၼ်ၸၢတ်ႈထႆးလႄႈ ထႆးလႄႈယၢင်းၽိူၵ်ႇၼႆႉၶႃႈၼေႃႈ တီႈမႄႈသွတ်ႇၼႆႉၶႃႈၼႃႇ။ ဢၼ်ၼႆႉၵေႃႈ လႆႈဝႃႈ ၼႂ်းသိုဝ်ႇၶၢဝ်ႇမၢၼ်ႈၶဝ်ၼႆႉ လႆႈဝႃႈ လိုဝ်းလင်ၵၼ်တႄႉတႄႉဝႃႈဝႃႈၶႃႈၼေႃႈ။ လႆႈဝႃႈ လီၵူဝ်တႄႉတႄႉဝႃႈဝႃႈၶႃႈၼေႃႈ။ ပေႃးဝႃႈ ဢမ်ႇႁဵတ်းၵၢၼ်ပၼ်ၶဝ်လႆႈယဝ်ႉၵေႃႈ ၶဝ်ၵေႃႈ ဢဝ်တၢႆၼင်ႇၸိူဝ်းၸႃႇလႃႇၶႃႈၼေႃႈ။ သတ်းတူဝ်ၵေႃႈ ဢမ်ႇတၢၼ်ႇၶႃႈၼေႃႈ။ ၵူၼ်းၼိုင်ႈၵေႃႉ ၶဝ်ႁဵတ်းတေႃႇၼႆႉ ၼႆႉလႄႈဝႃႈ ပဵၼ်ၶၢဝ်ႇဢၼ်လီတူၵ်းဢူၵ်းတူၵ်းၸႂ် ပဵၼ်ၶၢဝ်ႇဢၼ်လီၵူဝ်တႄႉတႄႉၶႃႈၼေႃႈ။ ႁမ်ႉပၢႆပဵၼ်ၼႂ်းမိူင်းမၢၼ်ႈၵူၺ်းလူးၵွၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇၼႂ်းဝၼ်းမိူဝ်ႈၼႆႉၵေႃႈ တေမီးၵႃႈၼႆႉၼိုင်ႈၶႃႈၼေႃႈ။ ယူႇတီႈၼႂ်းသိုဝ်ႇၶၢဝ်ႇမၢၼ်ႈတႄႉၵေႃႈ လိုဝ်းလင်တႄႉတႄႉဝႃႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်လီၽၢင်ႉဢၼ်ၼိုင်ႈၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်လႅၼ်ငိုၼ်းၼိူဝ်ဢွၼ်ႊလၢႆႊၼႆႉ လႆႈဝႃႈမၼ်းႁၢႆႉႁႅင်းမႃး ၵူႈမိူဝ်ႈၵူႈဝၼ်းလႄႈ ပိူၼ်ႈၵေႃႈၶတ်းၸႂ်ၽဵဝ်ႈလၢင်ႉ ၶတ်းၸႂ်ၽဵဝ်ႈသိမ်း ႁႂ်ႈမၼ်းယွတ်ႈမၼ်းသဵင်ႈၶႃႈၼေႃႈ။ လႄႈ ယူႇတီႈပီႈၼွင်ႉတႆးၵေႃႉတႆးသဵဝ်ႇၶဝ်ၵေႃႈ ႁႂ်ႈမေႃၽၢင်ႉသတိယူႇ ၽၢင်ႉသတိၵိၼ် ၵဵဝ်ႇၵပ်းလူၺ်ႈလွင်ႈၵၢၼ်ယွၵ်ႇလႅၼ်ငိုၼ်းၼိူဝ်ဢွၼ်ႊလၢႆႊၼႆႉ ယႃႇႁႂ်ႈပဵၼ်ၶိူင်ႈမိုဝ်းၽႂ်သေၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶၢဝ်ႇယွတ်ႈဢိၼ်း။